မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈယူႇၶရဵၼ်းၶႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈယူႇၶရဵၼ်းၼႆႉ တိူဝ်းႁၢဝ်ႈႁႅင်းမႃးၼႆၶႃႈ။ တၢင်းၾၢႆႇရတ်ႉသျႃးၼႆႉ မီးလွင်ႈပိုတ်ႇတိုၵ်းသႂ်ႇယူႇၶရဵၼ်း ၼင်ႇႁၢဝ်ႈႁႅင်းၶႃႈ။ ၵူၺ်းၵႃႈဝႃႈ လူၵ်ႈလုမ်ႈၾႃႉၼႆႉ ပိူၼ်ႈၵေႃႈဢမ်ႇပေႃးလႆႈသူၼ်ၸႂ် တီႈယူႇၶရဵၼ်းယဝ်ႉ။ ႁဵတ်းၸိူင်ႉၼႆႁေလႄႈ ထိုင်တီႈႁဵတ်းႁႂ်ႈၸွမ်ၸိုင်ႈယူႇၶရဵၼ်းၶဝ်ၼႆႉ ဢွၵ်ႇမႃးမွၵ်ႇလၢတ်ႈ ၸႂ်လဵၵ်ႉၸႂ်ၼွႆႉ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ မိူဝ်ႈလဵဝ်ပိူၼ်ႈၵေႃႈဢမ်ႇပေႃးလႆႈသူၼ်ၸႂ်ယူႇၶရဵၼ်းယဝ်ႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉသေၼႆ ယူႇတီႈၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၶႃႈ ၵေႃႈလႆႈဢွၵ်ႇမႃးမွၵ်ႇလၢတ်ႈဝႃႈ မီးလွင်ႈမႆႈဢူၵ်းမႆႈၸႂ်တႄႉတႄႉဝႃႈဝႃႈ ၵဵဝ်ႇလူၺ်ႈလွင်ႈသၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၾၢႆႇၼိုင်ႈ လူၵ်ႈလုမ်ႈၾႃႉၵေႃႈ ပိူၼ်ႈၵေႃႈဢမ်ႇပေႃးလႆႈသူၼ်ၸႂ်ယဝ်ႉ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ဢမေႇရိၵၢၼ်ႇၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်တႄႉၵေႃႈ တိူဝ်းမီးလွင်ႈပၵ်းၸႂ်လႄႈ ဝၢႆႇၸူး တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင် ဢၼ်ပဵၼ်ပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉ 2 ၼႆၶႃႈ။ တၢင်းၾၢႆႇၸွမ်ၸိုင်ႈ ၸႄႇလႅၼ်ႇသၵီႇၼႆႉ လၢတ်ႈဝႃႈ မၼ်းမီးလွင်ႈပႅၵ်ႇပိူင်ႈၵၼ်ၼႆၶႃႈဝႃႈၼႃႇ။ တၢင်းၾၢႆႇ ၸႄႇလႅၼ်ႇသၵီႇၼေႃႈ ၵေႃႈလႆႈတႅၵ်ႈၼိူင်းၼႄဝႃႈ မိူဝ်ႈဢီႇရၢၼ်းသူင်ႇတရူၼ်း လႄႈတင်းမၢၵ်ႇလူင် ပိုတ်ႇတိုၵ်းသႂ်ႇဢိတ်ႇသရေးၼၼ်ႉ တၢင်းၾၢႆႇဢမေႇရိၵၢၼ်ႇ လႄႈ ၸုမ်းဢူၺ်းလီၶဝ်ၼႆႉၵေႃႈ ၸွႆႈထႅမ်ပၼ် ၼင်ႇဝႆးၽႆးလႄႈ ၶိုတ်းတၼ်း။ ၵူၺ်းၵႃႈဝႃႈ မိူဝ်ႈဝႃႈ ယူႇၶရဵၼ်းထုၵ်ႇၺႃး ရတ်ႉသျႃး ဢဝ်တရူၼ်း ဢဝ်မၢၵ်ႇလူင်ပွႆႇသႂ်ႇၼႆတႄႉၵေႃႈ တၢင်းၾၢႆႇယူႇၶရဵၼ်းၼၼ်ႉ လႆႈယွၼ်းတၢင်းၸွႆႈထႅမ်ယဝ်ႉ ယွၼ်းတၢင်းၸွႆႈထႅမ်ထႅင်ႈ တႃႇတေလႆႈလွင်ႈတၢင်းၸွႆႈၼႆၵေႃႈ လႆႈပႂ်ႉၶၢဝ်းယၢမ်းၼၼ်ႉၶႃႈၼႃႇၼေႃႈ လႆႈပႂ်ႉႁိုင်ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉ 3 ၶႃႈ။ တႃႇတေယွၼ်းငိုၼ်းတိုၼ်းငိုၼ်းၵမ်ႉၸွႆႈၼႆၵေႃႈ မၼ်းလႆႈပႂ်ႉၶၢဝ်းယၢမ်းႁိုင်ၼႃႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈသၽႃးၶွင်ႇၵရႅတ်ႉဢမေႇရိၵၢၼ်ႇၶႃႈ တႃႇတေဢုပ်ႇဢူဝ်းၵၼ်သေၵေႃႈ ဢပုပ်ႉဢၼုမတ်ႉ မိူၼ်ၼင်ႇဝႃႈ မၵ်းမၼ်ႈလွင်ႈပၼ်ငိုၼ်းတိုၼ်းၸွႆႈထႅမ်ယူႇၶရဵၼ်းလႄႈၸိူဝ်းၼႆႉၵေႃႈ မၼ်းလႆႈၸႂ်ႉၶၢဝ်းယၢမ်းႁိုင်ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈပၢင်တိုၵ်းၵိူတ်ႇၶိုၼ်ႈပဵၼ်တၢင်းပွတ်းဝၼ်းဢွၵ်ႇၵၢင်ၼႆတႄႉၵေႃႈ တႃႇတေဢဝ်ငိုၼ်းတိုၼ်းၵမ်ႉၸွႆႈတၢင်းပွတ်းတွၼ်ႈၼၼ်ႉတႄႉၵေႃႈ မိူၼ်ႁၢင်ႈဝႃႈမၼ်းမီးလွင်ႈဝႆးၽႆးႁဵတ်းၸိူင်ႉၼႆ။ ၵမ်းၼႆႉမႃးထႅင်ႈတွၼ်ႈထီႉ 4 ရတ်ႉသျႃးၼၼ်ႉဢဝ်တိုဝ်ႉတၢင်းၼႆဢေႃႈ။ တၢင်းၾၢႆႇယူႇၶရဵၼ်းၼႆႉၵေႃႈ ပၼ်ၾၢင်ႉတိူၼ်ဝႃႈ ရတ်ႉသျႃးၼၼ်ႉၼႆ ၶဝ်ၵေႃႈဢဝ်တိုဝ်ႉတၢင်း မိူဝ်ႈၽွင်းတီႈလူၵ်ႈလုမ်ႈၾႃႉၼႆႉ ဢမ်ႇသူၼ်ၸႂ်ယူႇၶရဵၼ်းႁေၵေႃႈ ပိူၼ်ႈဢွၼ်ၵၼ်ၵႂႃႇသူၼ်ၸႂ်တၢင်းပွတ်းဝၼ်းဢွၵ်ႇၵၢင်သေ ဢဝ်တၢင်းဢဵၼ်ႁႅင်းၶိူင်ႈၵွင်ႈလူင်ဝႃႈသင်ဝႃႈၸိူဝ်းၼႆႉၼႆ ပိုတ်ႇတိုၵ်းသႂ်ႇယူႇၶရဵၼ်းၶႃႈၼေႃႈ တိူဝ်ႉၶိုၵ်ႉ တင်းၼမ်တင်းလၢႆ ဢမ်ႇဝႃႈတေပဵၼ်တီႈယူႇသၢင်ႈၵိၼ်သဝ်း ပႃးၸဵမ်ပိုၼ်ႉတီႈႁႅင်းထၢတ်ႈဝႃႈသင်ဝႃႈၸိူဝ်းၼႆႉ ၼင်ႇႁၢဝ်ႈႁႅင်းၼႆဢေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼေႃႈ သၢႆငၢႆငဝ်းလၢႆးတီႈၼႂ်းမိူင်းယူႇၶရဵၼ်း ၼႂ်းလိူၼ်ထူၼ်ႈ 4 ၼႆႉ ပဵၼ်ၸိူင်ႉႁိုဝ်ၽွင်ႈ။ လႆႈႁူႉဝႃႈ ၼႂ်းၶမ်ႈၶိုၼ်းဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ၶႃႈၼႃႇ ရတ်ႉသျႃးၼႆႉၵေႃႈ လႆႈပွႆႇမၢၵ်ႇသႂ်ႇယူႇၶရဵၼ်းႁႃႉ ႁၢဝ်ႈႁႅင်းတီႈသုတ်းၼႂ်းႁွပ်ႈပီၵေႃႈဝႃႈလႆႈၸိူင်ႉၼႆၶႃႈဢေႃႈ။ ဢဝ်တင်းတရူၼ်းၼႆႉၶႃႈၼႃႇ မွၵ်ႈ 659 လမ်း လႄႈ ၶိူင်ႈၵွင်ႈလူင် မၢၵ်ႇလူင်ၸိူင်ႉၼႆထႅင်ႈ 44 လုၵ်ႈၶႃႈ ယိုဝ်းၶဝ်ႈသႂ်ႇတီႈယူႇၶရဵၼ်းၼႆႉ လၢႆလၢႆတီႈ ၶိင်ႇၶၢဝ်းယၢမ်းလဵဝ်ၵၼ် ၼႂ်းၶိုၼ်းလဵဝ်ၵၼ် ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႂ်းတီႈဢေႇမၼ်း 16 ၵေႃႉၶႃႈ။ မၢၵ်ႇလူင်ၼႆႉသမ်ႉၼႆ မုင်ႈၸူးပိုၼ်ႉတီႈဢၼ်ၵူၼ်းဝၢၼ်ႈၵူၼ်းမိူင်း ယူႇသဝ်းဝႃႈ ၶူင်းသၢင်ႈပိုၼ်ႉထၢၼ်ဝႃႈ ပိုၼ်ႉတီႈၵၢၼ်ႁဵၼ်းၵၢၼ်သွၼ် တီႈၼႂ်းဝဵင်းယႂ်ႇဝဵင်းလူင် မိူၼ်ၸိူင်ႉၼင်ႇ ဝဵင်းလူင်ၶဵပ်ႈဝႃႈ ဢူဝ်ႇတေသႃႇ ၶႃႇၶိပ်ႈ လႄႈ တၼီႇပူဝ်ႇ လႄႈ ၸိူဝ်းၼႆႉၶႃႈ။ ၵမ်းၼႆႉမႃးတူၺ်းထႅင်ႈၶႃႈ လိူဝ်သေဝႃႈ တၢင်းၾၢႆႇရတ်ႉသျႃးၶဝ် ပိုတ်ႇတိုၵ်းတၢင်းၵၢင်ႁၢဝ်ယဝ်ႉ ဢၼ်ၶဝ်ႈတၢင်းလိၼ်မိူင်းၵေႃႈ မီးမိူၼ်ၵၼ်ၼႆၶႃႈဢေႃႈ။ ၼႂ်းဝူင်ႈဝၢင်းတီႈပူၼ်ႉမႃး ဝၼ်းထီႉ 7 တေႃႇထိုင် 14 လိူၼ်ထူၼ်ႈ 4 ၼႆႉၼႃႇ ရတ်ႉသျႃးၼႆႉၵေႃႈ မီးလွင်ႈ လႆႈၶဝ်ႈၼႂ်းပိုၼ်ႉတီႈလၢႆလၢႆတီႈ မိူၼ်ၸိူင်ႉၼင်ႇဝႃႈ သူင်ႇဢဵၼ်ႁႅင်းသိုၵ်းသေၵေႃႈ ၶဝ်ႈၼႂ်းပိုၼ်ႉတီႈလၢႆတီႈလၢႆဝၢၼ်ႈလၢႆဝဵင်း ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ လွင်ႈၸွႆႈထႅမ်တၢင်းပွတ်းဝၼ်းတူၵ်းၶႃႈလူးၼႆ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 တီႈပူၼ်ႉမႃးၼၼ်ႉ တၢင်းၾၢႆႇဢင်းၵိတ်ႉၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ တေၸွႆႈထႅမ်တရူၼ်းတင်းၼမ်မၼ်းၼႆႉ 120,000 လမ်း ပၼ်တီႈယူႇၶရဵၼ်း ၼႂ်းပီၼႆႉၼႆၶႃႈဢေႃႈ။ ပိူဝ်ႈတႃႇတေၸွႆႈထႅမ်ပၼ်ယူႇၶရဵၼ်း ႁပ်ႉမိုဝ်းလွင်ႈပိုတ်ႇတိုၵ်းလူင်ပွၵ်ႈၵမ်းယႂ်ႇ ဢၼ်လုၵ်ႉမႃးတီႈရတ်ႉသျႃးၼႆႉ ၸိူင်ႉၼႆၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈ လွင်ႈလူႉလွင်ႈသုမ်း ပၢင်တိုၵ်းဝူင်ႈၵၢင် ရတ်ႉသျႃးလႄႈ ယူႇၶရဵၼ်း ဢၼ်တႄႇမီးမႃး ၸဵမ်မိူဝ်ႈတႄႇမၼ်း တေႃႇပေႃးထိုင်မိူဝ်ႈလဵဝ်ၼႆႉၶႃႈ။ ၸွမ်းၼင်ႇၶေႃႈမုၼ်း တီႈဢၼ်ၸၢတ်ႈၸိုင်ႈလုမ်ႈၾႃႉ UN ၶဝ်လႄႈ ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၶဝ် ၵဵပ်းႁွမ်တွမ်ၸူႉသေၵေႃႈ ပိုၼ်ၽႄႈဝႆႉၼၼ်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သဵၼ်ႈသၢႆမၢႆ ဢၼ်တီႈႁဝ်းၶႃႈတေဝႃႈၵႂႃႇၼႆႉၼႆ မၼ်းယင်းတေလႆႈဝႃႈၸိူင်ႉႁိုဝ် မၼ်းယင်းဢမ်ႇပႃးသဵင်ႈမူတ်းၵေႃႈဝႃႈလႆႈၶႃႈၼေႃႈ။ မၼ်းပဵၼ်သဵၼ်ႈသၢႆမၢႆ တီႈဢၼ်ပိူၼ်ႈယိုၼ်ႈမိုဝ်းထိုင်လႆႈၵႃႈၼၼ်ႉၵူၺ်း။ မၢင်တီႈမၢင်တွၼ်ႈ တီႈဢၼ်ၶဝ်ႈထိုင်ယၢပ်ႇဝႃႈသင်ဝႃႈၸိူင်ႉၼႆၵေႃႈ ဢမ်ႇလႆႈၶေႃႈမုၼ်းမၼ်းလႄႈ ၸိူင်ႉၼႆၵေႃႈ ၸၢင်ႈမီးႁဵတ်းၼႆၶႃႈဢေႃႈ။ ၸွမ်းၼင်ႇတီႈဢၼ် UN ၶဝ်ပိုၼ်ၽႄႈတႄႉၵေႃႈၼႆ ၵူၼ်းဝၢၼ်ႈၵူၼ်းမိူင်းယူႇၶရဵၼ်း ဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ မီး 15,364 ၵေႃႉၶႃႈ။ ၵူၼ်းသိုၵ်းယူႇၶရဵၼ်း ၶႃႈလၢမ်းဝႃႈ ဢၼ်လူႉသဵင်ႈသၢႆၸႂ်လႄႈ ၸဵပ်းမၢတ်ႇ ႁူမ်ႈၵၼ်ယဝ်ႉ တေမီးယူႇမွၵ်ႈ 250,000 တေႃႇထိုင် 300,000 ၵေႃႉၼႆၶႃႈဢေႃႈ။ တၢင်းၾၢႆႇရတ်ႉသျႃးသမ်ႉၼႆ သဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းမၢတ်ႇၸဵပ်းသမ်ႉ တေမီးယူႇမွၵ်ႈ 1,200,000 ၶႃႈ။ ၵူၼ်းဢၼ်လူႉသဵင်ႈသၢႆၸႂ်ၼႆႉ ၸၢင်ႈမီးသုင်ထိုင် 400,000 ထိုင် 500,000 ၵေႃႉၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းၼႂ်းတွၼ်ႈၵူၼ်းပၢႆႈၽေးၶႃႈ။ ၵူၼ်းမိူင်းယူႇၶရဵၼ်းၶဝ် ဢၼ်လႆႈပၢႆႈၽေးဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆႉ တေမီးယူႇမွၵ်ႈ 5.9 လၢၼ်ႉၶႃႈ။ ၸိူဝ်းၶဝ်ၼႆႉၵေႃႈ မီးဝႆႉယူႇတီႈတၢင်းပွတ်းတွၼ်ႈယူးရူပ်ႉႁႃႉ တၢင်ႇတီႈတၢင်ႇတၢင်း ၼႂ်းလုၵ်ႈလုမ်ႈၾႃႉၼႆဢေႃႈ။ သေၵေႃႈ ဢၼ်ပၢႆႈၽေးၼႂ်းမိူင်းသမ်ႉ မီးယူႇမွၵ်ႈ 3.7 လၢၼ်ႉၵေႃႉၶႃႈ။ ၸိူဝ်းၶဝ်ၼႆႉၵေႃႈ ပွႆႇၽႃႈပႅတ်ႈႁိူၼ်းယေးသေ ၵႂႃႇယူႇဝႆႉတၢင်ႇတီႈတၢင်ႇဝဵင်း ၵူၺ်းၵႃႈဝႃႈ ပဵၼ်တီႈၼႂ်းမိူင်းယူႇၶရဵၼ်းၵူၺ်းၼႆဢေႃႈ။ ပေႃးဝႃႈမႃးၼပ်ႉႁူမ်ႈယဝ်ႉၼႆ ၸၢဝ်းယူႇၶရဵၼ်း မွၵ်ႈ ႁူဝ်ပၢၵ်ႇလႄႈ 22% ၼႆႉၶႃႈ တီႈဢၼ်ၶဝ်လႆႈပွႆႇၽႃႈႁိူၼ်းယေးသေၵေႃႈ ပၢႆႈၽေး ၸိူဝ်းၶဝ်ၼႆႉ ယဵၼ်းပဵၼ်ၵူၼ်းတီႈဢၼ်ႁၢမ်းတီႈယူႇတၼ်းသဝ်းၵႂႃႇ မိူၼ်ၸိူင်ႉဝႃႈ ႁိူၼ်းယေးလူႉၵွႆၵႂႃႇႁႃႉသင်ႁႃႉ ၸိူင်ႉၼႆဢေႃႈ။ တႃႇတေၶိုၼ်းပတ်းပူလူမႄးၶိုၼ်းၼႆႉတႄႉၵေႃႈၼႆ တၢင်းၾၢႆႇယေးငိုၼ်းလုၵ်ႈလုမ်ႈၾႃႉ World Bank ၶႃႈၼေႃႈၵေႃႈ ၶႃႈလၢမ်းဝႃႈ ယူႇၶရဵၼ်းၼႆႉ တေလႆႈၸႂ်ႉငိုၼ်းယူႇမွၵ်ႈ 588,000 လၢၼ်ႉတေႃႇလႃႇဢမေႇရိၵၼ်ႇ၊ ပေႃးဝႃႈတူၵ်းငိုၼ်းထႆးၼႆႉၵေႃႈ 21.5 လၢၼ်ႉလၢၼ်ႉဝၢတ်ႇ ဝႃႈၼႆဢေႃႈ။ ႁိူၼ်းယေးၼႆႉ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆ 14% ၶႃႈ ထုၵ်ႇၺႃးႁဵတ်းႁၢႆႉ မၼ်းလႆႈလူႉလႆႈၵွႆၵႂႃႇယဝ်ႉ။ ယဝ်ႉၵေႃႈ တိူဝ်ႉၶိူဝ်ႈၵူၼ်းဝၢၼ်ႈၵူၼ်းမိူင်း 3 လၢၼ်ႉပၢႆၶႃႈၼေႃႈ။ ၸိူဝ်းၶဝ်လႆႈ ႁိူၼ်းယေးၶဝ်လႆႈလူႉလႆႈၵွႆ ႁိူၼ်းမၢင်လင်ၵေႃႈၵွႆ ဝႃႈသဵင်ႈမူတ်း ႁိူၼ်းမၢင်လင်ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈၽွင်ႈလႄႈ ၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၶႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်လႆႈလူႉလႆႈၵွႆၵႂႃႇ ရတ်ႉသျႃးၶဝ်ၼၼ်ႉၼႆ လႆႈလူႉသုမ်း ဢၼ်ပဵၼ်လူတ်ႉထၢင် ယဝ်ႉၵေႃႈ ၵႃးၵၢပ်ႇလဵၵ်းၵႂႃႇ မွၵ်ႈ 13,000 လမ်း၊ ႁႄႇလီႇၶွပ်ႉတႃႇ ယဝ်ႉၵေႃႈ ႁိူဝ်းမိၼ် ၸိူဝ်းၼႆႉၶႃႈၼေႃႈ မွၵ်ႈ 700 လမ်းၶႃႈ၊ ႁိူဝ်းတိုၵ်းထႅင်ႈ 29 ထိုင် 33 လမ်းၼႆဢေႃႈ။ တၢင်းၾၢႆႇယူႇၶရဵၼ်း လူတ်ႉထၢင်လႄႈ တင်းၵႃးၵၢပ်ႇလဵၵ်း ဢၼ်လႆႈၵွႆၵႂႃႇၼႆႉ 5,700 လမ်း၊ ပေႃးယဝ်ႉၵေႃႈ ႁိူဝ်းမိၼ်ထႅင်ႈမွၵ်ႈ 200 လမ်း ဝႃႈၸိူင်ႉၼႆၶႃႈ။ ပေႃးဝႃႈမႃးတူၺ်း ပၢင်တိုၵ်းဝူင်ႈၵၢင် ရတ်ႉသျႃးလႄႈတင်းယူႇၶရဵၼ်းတႄႉၵေႃႈ ၶဝ်ႈၸူးပီထီႉသၢမ်ယဝ်ႉ။ လွင်ႈႁၢဝ်ႈႁႅင်း ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ မိူၼ်ႁၢင်ႈဝႃႈ တိူဝ်းႁႅင်းမႃးဝႆႉၼႆၶႃႈ။ ဢေႃႈ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈၼေႃႈ ၵူၼ်းၼႂ်းလုၵ်ႈလုမ်ႈၾႃႉၼႆႉ ပိူၼ်ႈၵေႃႈဢမ်ႇပေႃးလႆႈပၵ်းၸႂ်တၢင်းပွတ်းတွၼ်ႈပုၼ်ႉၵႃႈႁိုဝ်ဝႃႈ ပိူၼ်ႈတေတိူဝ်းမႃးပၵ်းၸႂ်တၢင်းပွတ်းဝၼ်းဢွၵ်ႇၵၢင်ၼႆႉ တႅၼ်းတၢင်ၼႆၼၼ်ႉၶႃႈၼႃႇၼေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN၊ ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ၊ ႁွင်ႈၵၢၼ်ၶၢဝ်ႇ AP၊ ႁွင်ႈၵၢၼ်ၶၢဝ်ႇ ဢႄႇၸႅၼ်ႇသီႇရႃႇ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။